မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 18 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း လွင်ႈမိူင်းၶမ်း ၼႂ်းမိူင်းတႆးပွတ်းဢွၵ်ႇၶူင်း ဝႃႈၼင်ႇၼႆ။ မိူဝ်ႈၼႆႉ ဝၼ်းထီႉ 18 လိူၼ်ထူၼ်ႈထီႉ 4 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈလူင်ႉလႅၼ်ႇၶဝ် ၵဵဝ်ႇၵပ်းလူၺ်ႈလွင်ႈမိူင်းၶမ်းၶႃႈၼေႃႈ ၶဝ်ၵေႃႈဢွၵ်ႇမႃးလၢတ်ႈဝႃႈ လွင်ႈၶုတ်းၶမ်း ဢၼ်ပဵၼ်ဝႆႉယူႇတီႈၼႂ်းၸႄႈတွၼ်ႈမိူင်းသၢတ်ႇၽွင်းယၢမ်းမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈလွင်ႈတၢင်းဢၼ်ႁဵတ်းႁႂ်ႈပဵၼ် ဢၼ်ႁဵတ်းႁႂ်ႈႁူပ်ႉထူပ်းသၢၼ်ၼူ ဝႃႈၼႆသေတႃႉ ၵူၺ်းၵႃႈဝႃႈ မၼ်းႁဵတ်းႁႂ်ႈၼမ်ႉၶုၼ်ႇတင်းပီၶႃႈ ယဝ်ႉၵေႃႈမီးၽွၼ်းတုမ်ႉယွၼ်ႈတေႃႇသၽႃႇဝလႆႈၼႆသေလႄႈ ၼႆႉၵေႃႈပဵၼ်လွင်ႈတီႈလီမႆႈၸႂ်ဝႆႉယူႇ ႁဵတ်းၼႆၶႃႈဢေႃႈ။ လွင်ႈၶုတ်းၶမ်းတီႈမိူင်းတႆးပွတ်းဢွၵ်ႇၼႆႉ ငိၼ်းၶၢဝ်ႇဝႃႈ တႄႇမိူဝ်ႈပီ 2023 လႄႈ 2024 ႁိမ်းႁွမ်းဝၢၼ်ႈႁုင်း ၼႂ်းဝဵင်းမိူင်းယွၼ်း ၸႄႈတွၼ်ႈမိူင်းသၢတ်ႇ မိူင်းတႆးပွတ်းဢွၵ်ႇၶူင်း ႁၢင်ႇၵႆၵၼ်တင်း ၸႄႈဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇ မွၵ်ႈ 30 ၵီႇလူဝ်ႇမႅတ်ႉ ၸိူဝ်းၼႆႉ ႁဵတ်းၼႆၶႃႈ။ ၼႂ်းပိုၼ်ႉတီႈမိူင်းႁႄႈမိူင်းၶမ်းၼႆႉၶႃႈၼႃႇ မၼ်းၵေႃႈတေမီး ဢၼ်ႁႄႈလူဝ်းႁႃႇ မိူၼ်ၸိူင်ႉၼင်ႇ သၢၼ်ၼူဝႃႈ ၶႅတ်ႉမီႇယမ်ႇ ပရွတ်ႉ လႄႈ ၸိူဝ်းၼႆႉၶႃႈ။ မိူဝ်ႈမီးလွင်ႈၶုတ်းၶမ်း ပေႃးယဝ်ႉၵေႃႈ ပွႆႇလိၼ် ဢမ်ႇပဵၼ်တီႈပဵၼ်တၢင်း ဢမ်ႇမီးလွင်ႈၸတ်းၵၢၼ်တီႈလီ ပေႃးဝႃႈၼႆၸိုင် လူဝ်းႁႃႇၸိူဝ်းၼႆႉၶႃႈ မၼ်းၼႆႉၵေႃႈ တေၸၢင်ႈလႆၶဝ်ႈၸူးသၽႃႇဝ လႆၶဝ်ႈၸူးၼမ်ႉ ဝႃႈသင်ဝႃႈၸိူဝ်းၼႆႉႁေ ႁဵတ်းႁႂ်ႈတိူဝ်ႉၶိူၵ်ႈတေႃႇသၽႃႇဝသိင်ႇဝႅတ်ႉလွမ်ႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ တွၼ်ႈတႃႇမႄႈၼမ်ႉၵူၵ်း လႄႈ မႄႈၼမ်ႉသၢႆၼႆႉ တေလႆႈဝႃႈ ပဵၼ်လႅင်ႇၼမ်ႉ ပဵၼ်ပိုၼ်ႉတီႈ ဢၼ်ဢဝ်ၼမ်ႉၼႆႉ မႃးႁဵတ်းပဵၼ်ၼမ်ႉပႃႇပႃး ႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈၸႂ်ႉလႆႈတိုဝ်း ႁဵတ်းၸိူင်ႉၼႆသေလႄႈ မီးၵူၼ်းမိူင်း တင်းၼမ်တင်းလၢႆ ဢၼ်ႁူဝ်လၢၼ်ႉၵေႃႉမၼ်းၼေႃႈ ဢၼ်လႆႈပိုင်ႈဢိင်ၸႂ်ယႂ်ႇ မႄႈၼမ်ႉၵူၵ်းၼႆႉ ႁဵတ်းၼႆဢေႃႈ။ ပေႃးယဝ်ႉၵေႃႈ ပဵၼ်ပိုၼ်ႉတီႈၸႂ်ယႂ်ႇ ၼႂ်းတွၼ်ႈၶွင်ၵၢၼ်ၽုၵ်ႇသွမ်ႈ ၸိူဝ်းၼႆႉပႃးထႅင်ႈလူးၵွၼ်ႇၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ထႆး PBS ဢွၵ်ႇဝႆႉၼႆၶႃႈဢေႃႈ။ လွင်ႈၼႆႉၵေႃႈ ၶႂ်ႈႁႂ်ႈပီႈၼွင်ႉၶႃႈ ၸွႆႈသျႄးပၼ်ၵႂႃႇဢိတ်းၼိုင်ႈၶႃႈၼေႃႈ။ မၼ်းလမ်ႇလွင်ႈလႄႈလွင်ႈယႂ်ႇၶႃႈၼေႃႈ။ ပီႈၼွင်ႉႁဝ်းၶႃႈ တီႈဢၼ်ၸႂ်ႉတိုဝ်းၼမ်ႉဢၼ်ၼႆႉၵေႃႈ ယုမ်ႇယမ်ဝႃႈ တေမီးယူႇ ဝႃႈႁဵတ်းၼႆၶႃႈဢေႃႈ။ လၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈတိုၵ်ႉၶဵင်ႈၶႅင်ႁေၵေႃႈ ၵူတ်ႇထတ်းဢုပ်ႇဢူဝ်းၵၼ်ႁေၵေႃႈ လဵပ်ႈႁဵၼ်းၵူတ်ႇထတ်းယူႇ ႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ လွၵ်းလၢႆးၵႄႈမၼ်းလူး သမ်ႉတေပဵၼ်ၸိူင်ႉႁိုဝ် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ ၵမ်းၼႆႉၵေႃႈ တေမႃးၼႂ်းတွၼ်ႈဢုပ်ႇဢူဝ်းၼႆၶႃႈၼႃႇ။ တွၼ်ႈၼႆႉတႄႉၵေႃႈ မီးၶၢဝ်ႇငၢဝ်းပွတ်းပွတ်းၼင်ႇၼႆၵူၺ်းၶႃႈ။ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၶူဝ်းတိုၼ်းၶူဝ်းႁႄႈ သၽႃႇဝမိူင်းတႆးႁဝ်းၶႃႈၼႆႉ မီးၼမ်မီးလၢႆတႄႉတႄႉ ႁဵတ်းၸိူင်ႉၼႆၶႃႈၼႃႇ။ ၶႂ်ႈယွၼ်းထၢမ်ဢိတ်းၼိုင်ႈၶႃႈၼေႃႈ ပီႈၼွင်ႉၶႃႈ ႁၼ်ထိုင်ဝႃႈ ၶူဝ်းႁႄႈၶူဝ်းတိုၼ်း သၽႃႇဝမိူင်းႁဝ်းၶႃႈၼႆႉ ၽႂ်လႆႈမီးပုၼ်ႈၽွၼ်း တႃႇတေၵႅတ်ႇၵင်ႈႁၵ်ႉသႃၼႆၶႃႈၼေႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ် တႅမ်ႈမႃးလႆႈယူႇၶႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈၼေႃႈ တီႈဢၼ်သူင်ႇၶေႃႈၵႂၢမ်းမႃးတၢင်းယူႇထုပ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လွႆၾႆးမိူင်းၸပၢၼ်ႇၼၼ်ႉ မၼ်းႁၢင်ႈလီတႄႉတႄႉယဝ်ႉၼႆၼေႃႈ။ ႁၢင်ႈလီတႄႉၼေႃႈ ႁဝ်းၶႃႈၵႆႉလႆႈႁၼ်ၶႃႈၼေႃႈ ၼႂ်းပပ်ႉဝႃႈ သင်ဝႃႈၸိူင်ႉၼႆၼႆၶႃႈ။ လႆႈၸႂ်ၶၢဝ်ႇလၢၵ်ႇလၢႆးဝႃႈဢေႃႈၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၶႃႈၼေႃႈ။ ယိၼ်းၸူမ်းတီႈတွင်ႈတၵ်ႉၵၼ်မႃး ပၼ်တၢင်းႁၼ်ထိုင် ၽိူမ်ႉထႅမ်ၶေႃႈမုၼ်း လႄႈၸိူဝ်းၼႆႉၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ ပီႈႁဝ်းၶႃႈ ပီႈၸၢႆးလၢၼ်ၼႆၶႃႈၼေႃႈ တႅမ်ႈမႃးဝႃႈ ပီႈၸၢႆးလၢၼ်မိူင်းၼႆႉ ပေႃးၶႃႈဢၢၼ်ႇဢွၵ်ႇသဵင်ၸိုဝ်ႈၽိတ်း ၶႂၢင်းပၼ်ဢိတ်းၶႃႈၼေႃႈ။ တႅမ်ႈဝႃႈ ဢၼ်ၵႂႃႇႁႆႈႁူဝ်ၵၼ်ယူႇတီႈၼႂ်းမိူင်းထႆးၼၼ်ႉ မၼ်းပဵၼ်တႆးႁၵ်ႉၵၼ် တႆးၽွမ်ႉၵၼ် မိူၼ်ၼင်ႇၽဵင်းၵႂၢမ်းတႆးႁွင်ႉ မိူဝ်ႈပွႆးပီမႂ်ႇၼၼ်ႉယဝ်ႉၼႆၶႃႈဝႃႈ။ ၼႆႉၵေႃႈ သင်ႇသတိၵ်ႉၵိူဝ်ႇၶူဝ်မႃးႁေ ႁဵတ်းၼႆၼေႃႈ။ ပေႃးဝႃႈမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈၼႆႉ လွင်ႈမၼ်းၵေႃႈယၢဝ်းတႄႉတႄႉၶႃႈၼႃႇ ပီႈၼွင်ႉၶႃႈ။ ၵေႃႈတေၶႂ်ႈယွၼ်းပၼ်တၢင်းႁၼ်ထိုင်ဢိတ်းၼိုင်ႈၶႃႈၼေႃႈ ၸွမ်းၼင်ႇတီႈပီႈႁဝ်းၶႃႈတႅမ်ႈမႃးႁေၼႆႉ မိူဝ်ႈလဵဝ်ၼႆႉၶႃႈၼႃႇ တေၶႂ်ႈယွၼ်းလၢတ်ႈၼႄငဝ်းလၢႆး ၼႂ်းလူၵ်ႈလုမ်ႈၾႃႉဢိတ်းၼိုင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ တီႈမိူင်းဢမေႇရိၵႃႇၵေႃႈ ပေႃးဝႃႈပဵၼ်ၵူၼ်းပၢႆႈၽေး ၵူၼ်းလၵ်ႉလွမ်ၶဝ်ႈမိူင်းလႄႈ ၸိူဝ်းၼႆႉၼႆႉ ပိူၼ်ႈပၼ်ႁႅင်းယဝ်ႉၶႃႈၼႃႇ ပိူၼ်ႈတေသူင်ႇပွၵ်ႈမိူင်း သူင်ႇပွၵ်ႈမိူင်းႁႂ်ႈၼႆၼႆႉ။ မိူဝ်ႈလဵဝ်ၼႆႉ ၵူၼ်းတီႈဢမ်ႇမီးဝတ်းမီးဝႂ် မီးဝတ်းဝႂ်ဢမ်ႇတဵမ်ထူၼ်ႈၶႃႈၼေႃႈ လၵ်ႉလွမ်ၶဝ်ႈမိူင်းဝႃႈ ႁဵတ်းၽိတ်းပၵ်းပိူင်မၢႆမီႈဝႃႈ ၸိူဝ်းၼႆႉ ပိူၼ်ႈၵေႃႈတိင်ႉယွပ်းႁႅဝ်ၵေႃႈ သူင်ႇပွၵ်ႈမိူင်း တိၵ်းတိၵ်းယဝ်ႉၼႆၶႃႈဢေႃႈ။ မိူၼ်ၼင်ႇၶူင်းၵၢၼ်ပရူဝ်ႇၵျႅၵ်ႉ မိူဝ်ႈပၢၼ်လူင်ပွင်ၸိုင်ႈ ၸူဝ်းပၢႆႇတဵၼ်ႇ ၸွႆႈထႅမ်ဝႆႉၵူၼ်းပၢႆႈၽေး ပၼ်တီႈယူႇတၼ်းသဝ်း ပၼ်သုၼ်ႇၸိူဝ်းၼႆႉၼႆႉ မိူဝ်ႈလဵဝ် ပရူဝ်ႇၵျႅၵ်ႉၶူင်းၵၢၼ်ၸိူဝ်းၼႆႉၵေႃႈ လႆႈၵိုတ်းယင်ႉၵႂႃႇ ႁဵတ်းၼႆၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ မိူင်းမႁႃႇဢမ်းၼၢတ်ႈလူင်လုမ်ႈၾႃႉ ႁဵတ်းၸိူင်ႉၼႆၼႆႉ တၢင်ႇဝၢၼ်ႈတၢင်ႇမိူင်းၼႆႉၵေႃႈ ပိူၼ်ႈၵေႃႈ တေလႆႈဝႃႈၸိူင်ႉႁိုဝ်ၶႃႈလႃႇ ပိူၼ်ႈၵေႃႈတေဝႃႈ တေႃႈၼင်ႇ မိူင်းဢမေႇရိၵႃႇ ပိူၼ်ႈၵေႃႈယင်းဢဝ်ၵူၼ်းပၢႆႈၽေးယဝ်ႉ။ ၵွပ်ႈၼၼ်လႄႈ တၢင်ႇဝၢၼ်ႈတၢင်ႇမိူင်းၵေႃႈ ပိူၼ်ႈၵေႃႈတေၸၢင်ႈပဵၼ်လႆႈၶႃႈၼႃႇ။ မိူၼ်ၼင်ႇပိူၼ်ႈၵေႃႈဢမ်ႇပေႃးလႆႈသူၼ်ၸႂ်လႄႈသႂ်ႇၸႂ် လွင်ႈၸွႆႈထႅမ်ပၼ်ၵူၼ်းပၢႆႈၽေးဝႃႈ ၵူၼ်းယၢၼ်မိူင်းဝႃႈ သင်ဝႃႈၸိူင်ႉၼႆမႃးၼႆ ဢၼ်ၼႆႉပဵၼ်လွင်ႈတီႈဢၼ်လီႁူႉ ယဝ်ႉၵေႃႈလီလႆႈၾၢင်ႉၵၼ်ယူႇၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉၶႃႈ တီႈထွမ်ႇပၼ်ႁႅင်းၶႃႈ တႃႇသေႇတႄႉၵေႃႈ ပေႃးမီးသင်ၶႃႈၵေႃႈ တေမႃးၶႆႈၼႄပၼ်ပီႈၼွင်ႉႁဝ်းၶႃႈၼၼ်ႉယဝ်ႉဝႃႈၼေႃႈ။ ၼင်ႇႁိုဝ်တေလႆႈႁူႉငဝ်းလၢႆးၶိုတ်းတၼ်းၸိူင်ႉၼႆၶႃႈ။ မၼ်းပဵၼ်ႁဵတ်းၼႆၼေႃႈ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ႁိူၼ်းလင်ၼိုင်ႈ ဝၢၼ်ႈလင်ၼိုင်ႈၼႆၶႃႈလႄႈၼေႃႈ ပိူၼ်ႈမႃးပဵၼ်ၶႅၵ်ႇႁဝ်းၼႆၼေႃႈ။ ႁဝ်းယုၵ်ႉတူဝ်ယၢင်ႇပိူင်တႅၵ်ႈမၼ်း ယူႇၼႂ်းထႃႇၼတီႈႁဝ်းတူၺ်းၼေႃႈ ႁဝ်းသမ်ႉတေပဵၼ်ႁိုဝ်ၼႆ ပေႃးဝႃႈပိူၼ်ႈၶဝ်ႈမႃးတီႈၼႂ်းဝၢၼ်ႈႁဝ်းၶႃႈၼေႃႈ ၼႄႉၼွၼ်းၶႃႈၼေႃႈ ပေႃးဝႃႈပိူၼ်ႈမႃးၸွႆႈပၼ်ၵၢၼ်ႁဝ်း မႃးၸွႆႈၽုၵ်ႇမွၵ်ႇၽုၵ်ႇမႆ ၽုၵ်ႇတူၼ်ႈမႆႉတူၼ်ႈတွၵ်ႇ ၽုၵ်ႇၶဝ်ႈၼႆ ႁဝ်းၶႃႈၵေႃႈတေယိၼ်းဢဵတ်းလူပိူၼ်ႈ ယဝ်ႉၵေႃႈၶႂ်ႈၸွႆႈၶႂ်ႈထႅမ်ပၼ်ပိူၼ်ႈ ႁဵတ်းၼႆၸွင်ႇမႅၼ်ႈၶႃႈႁိုဝ်။ ယၢင်ႇတီႈဢေႇသုတ်းမၼ်း ပိူၼ်ႈၵေႃႈမႃးႁဵတ်းၽွၼ်းလီၽွၼ်းပၢင်ႈပၼ် ၼႂ်းမူႇဝၢၼ်ႈႁဝ်း ပိူၼ်ႈၵေႃႈမီးလွင်ႈၼပ်ႉယမ် ပၵ်းပိူင်မၢႆမီႈလႄႈ ႁဵတ်းၸွမ်းမေႃယူႇမေႃၵိၼ်ၼႆ ပိူၼ်ႈၵေႃႈတေမီးၼမ်ႉၸႂ် ပိူၼ်ႈၵေႃႈ ယူႇႁူမ်ႈႁွမ်းၸွမ်းၵၼ်ၵႂႃႇ ပိူၼ်ႈၵေႃႈတေဝႃႈႁဵတ်းၼႆၸွင်ႇမႅၼ်ႈၶႃႈ။ ၵူၺ်းၵႃႈ သင်ၸိူဝ်ႉၼင်ႇဝႃႈ မႃးယူႇတီႈဝၢၼ်ႈႁဝ်းသေ ၵူၺ်းၼႃႇဝႃႈ ဢမ်ႇမႃးၸွႆႈႁဵတ်းသၢင်ႈၽွၼ်းပၢင်ႈပၼ် ၽွၼ်းလီသင်တီႈဝၢၼ်ႈႁဝ်းၵူၺ်း ဢမ်ႇၵႃး မႃးၽိတ်းႁူဝ်ၵၼ် မႃးႁႆႇႁူဝ်ၵၼ်ၼေႃႈ ႁဵတ်းႁႂ်ႈ တေလႆႈဝႃႈၸိူင်ႉႁိုဝ် ၾၢင်ႁၢင်ႈၼႃႈတႃဝၢၼ်ႈႁဝ်းၼႆႉ ဢမ်ႇလီလွမ်လီတူၺ်းၵႂႃႇ။ ပေႃးၵူၼ်းတၢင်ႇတီႈပိူၼ်ႈႁၼ်ဝႃႈ ၵူၼ်းတီႈဝၢၼ်ႈၼၼ်ႉၶဝ်ၽိတ်းၵၼ်ႁႆႇႁူဝ်ၵၼ်ၼႆၵေႃႈ မၼ်းၵေႃႈႁဵတ်းႁႂ်ႈတိူဝ်ႉၶိုၵ်ႉၸရေႇၼႃႈတႃ တီႈၼႂ်းဝၢၼ်ႈဢိူင်ႇႁဝ်းၼၼ်ႉၶႃႈၼႃႇ။ ၵမ်းၼႆႉသမ်ႉ ပိူၼ်ႈၵေႃႈတေဝႃႈ ၵူၼ်းတီႈဢၼ်မႃးႁဵတ်းလွင်ႈသုၵ်ႉယုင်ႈဢူၼ်ႈၵဝ်းလႄႈ ဢၼ်ႁဵတ်းႁၢႆႉၸရေႇၼႃႈတႃဝၢၼ်ႈဢိူင်ႇႁဝ်းၼၼ်ႉ ႁဝ်းသမ်ႉတေႁႂ်ႈၶဝ်ယူႇဝႆႉယူႇၼႆ ႁဵတ်းသင်ႁဝ်းသမ်ႉလႆႈၽွၼ်းလီသင် ႁဵတ်းၼႆၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဝူင်ႈဝၢင်းၼႆႉ ႁဝ်းၶႃႈၵေႃႈတေႁၼ်လႆႈဝႃႈ ပိူၼ်ႈၵေႃႈၶဵင်ႈၶႅင်ၵူတ်ႇထတ်းတႄႉၶႃႈၼႃႇ။ သေလႄႈ ႁႅင်းၵၢၼ်ယၢၼ်မိူင်း ဢၼ်ယိပ်းပပ်ႉၶၢမ်ႈမိူင်းၼၼ်ႉ ပိူၼ်ႈတေႁႂ်ႈၶဝ်ႈၸွမ်းပိူင် MoU ၼႆၶႃႈၼေႃႈ။ ဢၼ်ၼႆႉ မၢင်ၵေႃႉၵေႃႈတေဝူၼ်ႉလႆႈၶႃႈၼေႃႈ ဝႃႈမၼ်းပဵၼ်ယွၼ်ႉပိူဝ်ႈသင်၊ မၢင်ၵေႃႉၵေႃႈ တေပႆႇဝူၼ်ႉထိုင်ဝႃႈ မၼ်းပဵၼ်ယွၼ်ႉပိူဝ်ႈသင်ၼႆ။ ပေႃးဝႃႈႁဵတ်းၸွမ်းပိူင် MoU ၼႆ သင်ဝႃႈႁဵတ်းၽိတ်းၼႆ ပိူၼ်ႈသူင်ႇပွၵ်ႈမိူင်းပိူင်လဵဝ်ၶႃႈၼႃႇ။ ပီႈၼွင်ႉၶႃႈ တေၾၢင်ႉႁၼ်မႅၼ်ႈ ဝတ်းမၢင်ဢၼ်ၼႆႉ ႁဵတ်းၽိတ်းၼႆ ပိူၼ်ႈသူင်ႇပွၵ်ႈၶႃႈလူး၊ ပိူၼ်ႈၵေႃႈပၼ်တူတ်ႈတၢမ်ႇဝႃႈ သင်ဝႃႈႁဵတ်းၼႆ ဢမ်ႇၸႂ်ႈၶႃႈ။ ၵူၺ်းၵႃႈ ပေႃးပဵၼ်ပပ်ႉၶၢမ်ႈမိူင်း ၽၢတ်ႉသပွတ်ႉ MoU ၼႆၼႆႉ သင်ဝႃႈႁဵတ်းၽိတ်းႁဵတ်းပိူင်ႈၼႆၵေႃႈ ပိူၼ်ႈတေတီႉယွပ်းဢဝ် ပၼ်တူတ်ႈတၢမ်ႇယဝ်ႉ ပိူၼ်ႈၵေႃႈတေသူင်ႇပွၵ်ႈမိူင်း သူင်ႇပွၵ်ႈမိူင်းၵမ်းလဵဝ် ႁဵတ်းၼႆၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းပီႈၼွင်ႉမႃးဢုပ်ႇမႃးလၢတ်ႈမႃးၶႆႈၼႄၵၼ်ၶႃႈၼေႃႈ။ ဢၼ်ၶႂ်ႈပၼ်တၢင်းၶႆႈၸႂ်မိူဝ်ႈလဵဝ်တႄႉ ၾၢင်ႉယူႇၾၢင်ႉၵိၼ်ၼႃႇ ပီႈၼွင်ႉႁဝ်းၼႆၶႃႈၼေႃႈ။ ပီႈၼွင်ႉၽူႈထွမ်ႇလၢႆးၵၢၼ်သၢႆမွၵ်ႇႁွမ်ၼႆႉ မၼ်းတိုၼ်းမီးလွင်ႈၶွင်ႉၵမ်ဢေႃႈၼေႃႈ၊ မီးသင်ၵေႃႈ ဢုပ်ႇဢူဝ်းၵၼ်ယူႇ ၸွမ်းပၵ်းၸွမ်းပိူင်ဢႃႈ။ ၵႃႈၼႃႇ ၵူၼ်းမၢင်ၵေႃႉ တီႈဢၼ်ၵႂႃႇၽိတ်းၵၼ်သင်သင်ၼႆ ၶဝ်ၵေႃႈဢမ်ႇႁူႉၶႃႈၼေႃႈ ဝႃႈၸွင်ႇပိူၼ်ႈထွမ်ႇၶၢဝ်ႇထွမ်ႇငၢဝ်းႁႃႉ ႁဵတ်းၼႆ။ ယဝ်ႉၵေႃႈ ဢၼ်ၶႂ်ႈသျႄးၼႄထႅင်ႈၼႆႉ ၸိူင်ႉၼင်ႇဝႃႈ ၵႂႃႇမိူဝ်ႈၵႆႈမိူဝ်ႈလဵဝ် တီႈမိူင်းဢမေႇရိၵႃးၼႆႉ ပိူၼ်ႈလႆႈ ၸွမ်ၸိုင်ႈမႂ်ႇၶႃႈၼေႃႈ။ ၸွမ်ၸိုင်ႈမႂ်ႇၼႆႉ ၵူၼ်းပၢႆႈၽေးဝႃႈ ၵူၼ်းမီးဝတ်းဝႆႉၼႆႉ ပိူၼ်ႈလႆႈသူင်ႇပွၵ်ႈမိူင်းၶိုၼ်းၼေႃႈ မိူဝ်ႈလဵဝ်ၼႆႉ။ ႁႄႉၵူၺ်းဢမ်ႇၵႃးၼႆႉ လွင်ႈငိုၼ်းၸွႆႈထႅမ် တၢင်ႇဝၢၼ်ႈတၢင်ႇမိူင်းၸိူဝ်းၼႆႉ ပိူၼ်ႈၵေႃႈတတ်းပႅတ်ႈမူတ်းၶႃႈလူး။ ပိူၼ်ႈလႆႈသူၼ်ၸႂ်ဢဝ်ၼေႃႈ ဝႃႈသုၼ်ႇလႆႈသုၼ်ႇ ပဵၼ်ၵူၼ်းမိူင်းၼၼ်ႉမိူင်းၼႆႉ လူဝ်ႇတၢင်းၸွႆႈၸိူင်ႉၼၼ်ၸိူင်ႉၼႆၼႆႉ ပိူၼ်ႈသူၼ်ၸႂ်ဢဝ်ၶႃႈၼေႃႈ၊ ပိူၼ်ႈတတ်းၶၢတ်ႇပႅတ်ႈမူတ်းၶႃႈလူး။ မိူၼ်ၼင်ႇငိုၼ်းတိုၼ်း ၸွႆႈထႅမ်ၼႂ်းမူႇၼႂ်းၸုမ်းႁဝ်းၸိူဝ်းၼႆႉ ၺႃးတတ်းမူတ်းၶႃႈလႄႈ မိူဝ်ႈလဵဝ်ၼႆႉ။ ၸွင်ႇမႅၼ်ႈၶႃႈႁိုဝ်။ ပိူၼ်ႈၵေႃႈမီးပိူင်ပေႃႇလသီႇ တီႈဝႃႈ ဢမေႇရိၵၢၼ်ႇတေလႆႈမႃးၵွၼ်ႇ မိူင်းပိူၼ်ႈတေလႆႈမႃးၵွၼ်ႇ ၵူၼ်းမိူင်းပိူၼ်ႈတေလႆႈမႃးၵွၼ်ႇၼႆ မၼ်းပဵၼ်ဝႆႉႁဵတ်းၼႆယဝ်ႉၼႆၶႃႈ။ မႃးထႅင်ႈၶႃႈ တၢင်းႁၼ်ထိုင်ၶႃႈၼေႃႈ။ ယိၼ်းၸူမ်းၶႃႈၼႃႇ ပီႈႁဝ်းၶႃႈ တီႈတႅမ်ႈမႃးၼႆၶႃႈၼေႃႈ။ ၵေႃႈၸိူင်ႉၼင်ႇဝႃႈၶႃႈ တၢင်းႁၼ်ထိုင်ပီႈၼွင်ႉႁဝ်းၶႃႈ တီႈသူင်ႇမႃးၵူႈဢၼ်ၼႆႉ မီးၵႃႈၶၼ်တႄႉတႄႉၶႃႈၼေႃႈ။ မီးသင်ၵေႃႈမႃးဢုပ်ႇဢူဝ်းၵၼ်လႆႈၶႃႈၼႃႇ။ တွၼ်ႈတႃႇပီႈၼွင်ႉၶႃႈ တီႈသူင်ႇမႃးတၢင်းယူႇထုပ်ႉ ဢမ်ႇၸႂ်ႈ တၢင်းၾဵတ်ႉ တၢင်းတၢင်ႇတီႈ ႁဵတ်းသင် ၸၢႆးမွၵ်ႇႁွမ်ဢၢၼ်ႇၼႆၵေႃႈ ၶဝ်ႈမႃးတီႈၼႂ်းယူႇထုပ်ႉၶႃႈၼႃႇ။ ၼႂ်းယူႇထုပ်ႉၼႆႉၶႃႈ ဢၢၼ်ႇဝႆႉယူႇတႃႇသေႇၶႃႈ။ ပီႈၼၢင်းသႅင်ႁဝ်း ပီႈၼၢင်းသႅင်ႁၢၼ်ႁဝ်း ထၢမ်မႃးဝႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ ၶႃႈႁဝ်းၶႂ်ႈယွၼ်းထၢမ် ၵူၼ်းဢၼ်ယၢမ်ႈၵႂႃႇဢႅဝ်ႇၼၼ်ႉ မိူဝ်ႈလွႆၾႆးဢမ်ႇပႆႇတႅၵ်ႇၼၼ်ႉ ၸွင်ႇမၼ်းမႆႈၶႃႈႁႃႉ ၼႆၶႃႈဝႃႈ။ ဢၼ်ၼႆႉ ၽႂ်လႂ်တီႈယၢမ်ႈၽႅဝ်လွႆၾႆးၾူႇၵျီႇ မိူင်းၵျႃႇပၢၼ်ႇၵေႃႈ ၶႅၼ်းတေႃႈမႃးလၢတ်ႈၼႄတူဝ်ထူပ်းၽွင်ႈၶႃႈၼေႃႈ။ ပီႈၼွင်ႉႁဝ်းၶႃႈ ဢၼ်ထွမ်ႇယူႇတီႈမိူင်းၵျႃႇပၢၼ်ႇ ၸွင်ႇမီးၶႃႈၼေႃႈ။ ၵေႃႈမႃးၶႆႈၼႄတူဝ်ထူပ်းလႆႈၼႆၶႃႈ။ ၸၢႆးမွၵ်ႇႁွမ်ၼႆႉ ပႆႇယၢမ်ႈၽႅဝ်ၵျႃႇပၢၼ်ႇၶႃႈ။ ၵွပ်ႈၼၼ်လႄႈ ပႆႇၸၢင်ႈၶႆႈၼႄၶႃႈၼေႃႈ။ ပေႃးဝႃႈယၢမ်ႈၽႅဝ်တႄႉ တေၶႆႈၼႄ တေမႃးၶႆႈၼႄၵမ်းလဵဝ်ယဝ်ႉၼႆၶႃႈဢေႃႈၼႃႇ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ၼႃႇ တၢင်းႁၼ်ထိုင်ထႅင်ႈၶႃႈၼေႃႈ။ ၶႂ်ႈႁၼ်ၸၢႆးမွၵ်ႇႁွမ်ဢၢၼ်ႇၶၢဝ်ႇၵေႃႈယဝ်ႉၼေႃႈ။ ဢေႃႈ ၸႂ်ႈၶႃႈ ယိၼ်းလီယိၼ်းၸူမ်းၶႃႈ။ မိူဝ်ႈလဵဝ် မၢင်တီႈမၢင်တွၼ်ႈၶႃႈ ၵေႃႈၼႄႁၢင်ႈၶႃႈ မႃးယဝ်ႉၼင်ႇၵဝ်ႇၼႆၶႃႈ။ ဢေႃႈ ၼႆႉတႄႉၵေႃႈ ပဵၼ်တွၼ်ႈၶၢဝ်ႇငၢဝ်းႁေယဝ်ႉၵေႃႈ ဢုပ်ႇဢူဝ်းၵၼ်ၼႆၶႃႈ။ ယွၼ်းၼွမ်းဢိတ်းၼိုင်ႈ လိုမ်းလၢႆးၶႅပ်းႁၢင်ႈ ဢၼ်တႄႉမၼ်းၼႆႉ လူဝ်ႇၼႄၶႅပ်းႁၢင်ႈတၢင်ႇမဵဝ်းၼႆၶႃႈၼေႃႈ။ ယိၼ်းၸူမ်းၼမ်ၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈ။ ဢေႃႈ မႂ်ႇသုင်ၶႃႈ။